မိူဝ်ႈၼႆႉ ၶႃႈမႃးလွမ်ႉႁူဝ်ႉၼႆႉ ပဵၼ်ႁဵတ်းသင်ၼႆႉ။ မၼ်းလီမၼ်းၼၼ်ႉၼႃႇ ၸင်ႇမႃးႁႅင်း။ ဢၢႆႈသွင်ၵေႃႉၼႆႉ မႂ်းၶိုၼ်းမႃးၸူးယၢင်ႇလဵၼ်ႈၼႆၼႄႇ။ ၸင်ႇမႃးႁဵတ်းသင် မႃးတူၺ်းဢၢႆႈၼႆႉ လွမ်ႉႁူဝ်ႉႁိုဝ် မႂ်းလႃႇ မႂ်းမႃးႁဵတ်းသင်လႃႇၼႆႉ။ ၸင်ႇၵႂႃႇလႄႈ ၵေႃႈမႃးလီႁႃၶိုၼ်းယဝ်ႉၵႃႈ ၵေႃႈႁႃ မိူဝ်းႁႃၶိုၼ်းတီႈႁိူၼ်းႁၼ်ဢူဝ်း ၶိုၼ်းႁူဝ်ႉၼႆႉ ပိူၼ်ႈၽဵဝ်ႈပွႆးသင်လူင်းမႃးလွႆးလွႆးၼႆႉ ၵေႃႈၶွႆႈပိူၼ်ႈၼႆႉၼႃႇ။ တေၶွႆႈသင်မႃး မႃးဢမ်ႇယၢမ်ႈႁဵတ်းပွႆးသင်လွင်းသေပွၵ်ႈဢႃႈ။ ယွၼ်ႉဝႃႈၵေႃႈဢမ်ႇယၢမ်ႈႁဵတ်းၼၼ်ႉၼႃႇ လႄႈၵေႃႈလီၶွႆႈပိူၼ်ႈၼႆႉ။ ယၢၵ်ႇႁႂ်ႈပႆႇလပ်းပွႆးသင်လွင်း မၼ်းၸွႆႈၼႃႇ။ ႁႃႉ မၼ်းပဵၼ်သင်ဢႃႈ ပိူၼ်ႈဝႃႈႁဵတ်းပွႆးသင်လွင်းၼႆႉ ပိူၼ်ႈမႃးၵျေႃႇပိူၼ်ႈဢေႃႈ။ မႃးၸွႆႈ ၶၢမ်ႇၸဵပ်းၼႃႇ။ ဢၢႆႈၵူၼ်းတဵင် ပေႃးဢမ်ႇဢၼ်ၼႃႇၵေႃႈ ယႃႇ ၸေႃႉၶၢမ်ႇ ပေႃးမႃးသိင်ႇၼႃႇ။ ၵဝ်ၶႅၼ်းသမ်ႉႁၢႆႉဢႃႈၵႃႈ။ ၶၢမ်ႇပီႈမၢၼ်ႈၸိူင်ႉၼႆၼႃႇ။ ၵဝ်ၶီႇၶေႃးပိူၼ်ႈလႆႈၼၼ်ႉၼႃႇ ပေႃးပဵၼ်မႄႈယိင်းသမ်ႉႁၢႆႉဢႃႈၵႃႈ။ ႁႃႉ ပေႃးပဵၼ်မႄႈယိင်းပဵၼ်သင်ဢႃႈ။ ဢၼ်ၼၼ်ႉၵေႃႈ မၼ်းၶႅင်တိၵ်းတိၵ်းဢႃႈ။ ၶိုၼ်းသွင်ၵေႃႉပႆပဵင်းၵဝ် ၽႂ်ႁၼ်ၵဝ်ၵေႃႈ ၽႂ်ၵေႃႈဢမ်ႇၶႂ်ႈဝႄႈ။ မႂ်းတေလၢတ်ႈဝႃႈ တူဝ်မႂ်းၼၵ်းၼႆၵေႃႈ။ ၶီႇၵေႃႈလၼ်ႇ။